မႂ်ႇသုင်ၶႃႈ ပီႈၼွင်ႉၼႃႇၵေႃႈ တေပဵၼ်ဝၢႆးၽူၼ်တူၵ်းၼႃႇၵေႃႈ ၽူၼ်တူၵ်းယွႆႈယွႆႈၶႃႈ မႂ်ႇသုင်ၶႃႈ။ ၼႆႉပဵၼ်မၢၵ်ႇၶဵဝ်လႃႈၶႃႈၼႃႇ ႁူႉ မၼ်းၵေႃႈယင်းမီးသဵင်သင်ၶႃႈ။ လေႃး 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 ယၢမ်ႈႁၼ် ယၢမ်ႈယႃႉတူၺ်း ၼႂ်းၼႃးၶႃႈၼႆႉ ၼႂ်းၼႃးပုၼ်ႉ ပဵၼ်မၢၵ်ႇၶဵဝ်လၢႆ ၼႆၶႃႈ။ ပဵၼ်သၢင်ႇလွင်းၶႃႈၼႃႇ လူယဝ်ႉၶႃႈၼႃႇ တူၺ်း ၸုမ်းသၢင်ႇလွင်းၵေႃႈ ဢမ်ႇတၼ်းလႆႈၵဵဝ်ႇၶႃႈ ပွင်ႇမူတ်းၶႃႈယူႇၼၼ်ႉ။ လူဝ်ႇမႃးထႅင်ႈၼႆၶႃႈ။ မႃးၶႃႈ မႃးၶႃႈ ပႆၵဵပ်း မႃးၵဵပ်းၵေႃႈ မႃးၼေႃႈ။ မႃးၵဵပ်းယႂ်ႇ မႃးၵဵပ်းလူင်လၢႆ ၼႆၶႃႈလႄႈ။ ၼူၺ်ႇ လူဝ်ႇ သႅင်ငိုၼ်းသႅင်ၶမ်းလႄႈ ပိူၼ်ႈတေဢဝ်ယၢင်ႇမႃးၵဵပ်းၼႆႉ မႃးၶႃႈ ၽႂ်ၶႂ်ႈလႄႇ ပိူၼ်ႈဢဝ်ယၢင်ႇမႃးၵဵပ်းၼႆႉ မႃးၵဵပ်းၼႆႉ ပိူၼ်ႈဢဝ်ယၢင်ႇၼႆႉ ပိူၼ်ႈ ယၢင်ႇၼမ်ႉလိူၼ်လူၵ်ႈ မႃး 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 ၶႂ်ႈလႄႇၼမ်ႉၶႅင်ၵေႃႈ လူၵ်ႈၵူၵ်း ၵႃႈလူၵ်ႈ ၵႃႈလူၵ်ႈ လူၵ်ႈၵိၼ်မူၺ်ႉမူတ်း တူၺ်း မႃးလႄႈ ၽႂ်ၶႂ်ႈလႄႇၵေႃႈ ၼေႃႈ ၽႂ်ၶႂ်ႈလႄႇလွႆၼမ်ႉၶႅင်ၵေႃႈ လူဝ်ႇ ၽႂ်ၶႂ်ႈလႄႇလွႆၼမ်ႉၶႅင် ယၢမ်ႈႁၼ်ဢီႈသင် တူၺ်းလူး လွႆၼမ်ႉၶႅင်ၶႃႈၼႃႇ။ ၼႆႉပဵၼ်လွႆမၢၵ်ႇႁဵပ်း မူတ်းယဝ်ႉၶႃႈၼႃႇ တူၺ်းလူး။ ဢေႃႈ လူဝ်ႇ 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 ၼေႃႈ တွၼ်ႈတၢင်းၼႆႉၼႆႉ ဢူဝ်ႈ ဢူဝ်ႈ ၼႂ်းၼႃႈမီးမၢၵ်ႇႁဵပ်းလၢႆၼႃႇ တူၺ်းလူး ၶဝ် ၼႂ်းပႃႇထိုင်ၵေႃႈမီး ၼႆႉၶႃႈ ၽႂ်မႃးတေၵေႃႈမႃးၶႃႈၼႃႇ။ ၼႆႉ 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 တူၺ်းလူး ၼေႃႈ မႃးၶႃႈ ၽႂ်ၶႂ်ႈလႄႇလွႆမၢၵ်ႇႁဵပ်း လူဝ်ႇၼေႃႈ ပႆၼႆႉၼႆႉၶႃႈၼႃႇ။ ၼႆႉ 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 လူဝ်ႇၼေႃႈ တူၺ်းလူး ၼႆႉ ၽႂ်ၸိၼ်ႇလၢႆ တူၺ်းလူး လူဝ်ႇ တေၵတ်းဢဝ်ဢႃႈ။